ၼႂ်း CSSU ၶႃႈလူး ဢၼ်ပိုတ်ႇတၢင်းပၼ်တႃႇၸၢဝ်းၶိူဝ်းၼႆႉ မီးတွၼ်ႈၼႆႉၶႃႈ။ မီး ၼၼ်ႉၼႆႉ ၶဝ်လႆႈတႅမ်ႈ။ ဢေႃႈ ၶဝ်လႆႈတႅမ်ႈ မိူဝ်ႈလဵဝ်ၼႆႉ မၼ်းမီးၼႆၼႃႇ။ ဢေႃႈ ဢၼ်ႁဝ်းဢွၼ်ႁူဝ်ႁဵၼ်းမႃးၼႆႉ ၵေႃႇပွင်ၵၢၼ်ၽွမ်ႉႁူမ်ႈၸိုင်ႈတႆးၼႆႉ ႁဝ်းၶႂ်ႈတႆးမႃးၶွၼ်ႇၵၼ်ၼႃႇ။ ဢေႃႈ ပေႃးတႆးတၢင်းၵွၼ်ႇ ပေႃးတႆးပႆႇမႃးၶွၼ်ႇၵၼ်ၼႆ ၸၢဝ်းၶိူဝ်းတေမႃးၸႂ်ယႂ်ႇႁဝ်းလႆႈ။ ၼႆႉပဵၼ်ၵႂၢမ်းလၢတ်ႈၸၢဝ်းၶိူဝ်းမႃးလႃႇသေ မိူၼ်ဢႃႇၸၢၼ်ႇၶိုၼ်းသႂ်ဝႃႈၼၼ်ႉၼႃႇ မိူဝ်ႈပၢၼ် SYA ၼႆႉ ၸႂ်ႉၵႂႃႇၵပ်းသိုပ်ႇ ဢွင်ႇၶမ်းထီႇ ဢွင်ႇၶမ်းထီႇဝႃႈသင် ႁဝ်းၶႃႈၼႆႉ ႁႂ်ႈတႆးဢွၼ်ႁူဝ် ၵူၺ်းတႆးသူၼၼ်ႉ ပႆႇၽွမ်ႉၵၼ်ၼႃႇ ႁဝ်းတေၵႂႃႇၽွမ်ႉသူလႃႇ ပေႃးၵႂႃႇၽွမ်ႉၸုမ်းၼႆႉ ၸုမ်းၼႆႉၸႂ်ဢမ်ႇလီ ၵႂႃႇၽွမ်ႉၸုမ်းၼႆႉ ၸုမ်းၼႆႉၸႂ်ဢမ်ႇလီ ၼႃႇ မၼ်းမိူဝ်ႈၼႆႉၵေႃႈ တူဝ်ၼၼ်ႉၼႃႇ ၼႃႇဝႃႈႁဝ်းဝႃႈ ႁဝ်းလူဝ်ႇႁႂ်ႈတႆးမႃးၽွမ်ႉၵၼ်ၵွၼ်ႇ ပေႃးတႆးမႃးၽွမ်ႉၵၼ်ယဝ်ႉၼႆ ႁဝ်းၸင်ႇၸၢင်ႈၸၢဝ်းၶိူဝ်းမႃးၽွမ်ႉ ၸၢဝ်းၶိူဝ်းၼႆႉ ႁဝ်းဝႃႈမၼ်းမိူၼ်ၼႆၼႆႉ ၶဝ်ဢမ်ႇမီးတၢင်းၽိတ်းဢႃႈ ၶဝ်ၵေႃႈၶႂ်ႈပိုင်ႈတႆးဢႃႈ ဢမ်ႇၸႂ်ႈဝႃႈဢမ်ႇၶႂ်ႈပိုင်ႈတႆး ၵူၺ်းတႆးတေပၼ်တၢင်းပိုင်ႈဢိင်ၶဝ်လႆႈၸိူင်ႉႁိုဝ်လႃႇ ဢၼ်ၼႆႉလမ်ႇလွင်ႈၸႂ်ပိူၼ်ႈ ႁဝ်းတေပၼ်ၶဝ်ပိုင်ႈဢိင်လႆႈမွၵ်ႈၵႃႈႁိုဝ်လႃႇ ဢၼ်ၼႆႉယႂ်ႇယႂ်ႇ မိူၼ်ၼင်ႇတီႈတွင်ႇၵျီးၼႆႉ ၶႃႈမွင်ၼႄပဢူဝ်း မိူၼ်ၼင်ႇဝႃႈ ပဢူဝ်းၼႆႉ ဢဝ်တီႈလိၼ်ဝႃႈဢီႈသင်ဢႃႈ ပဵၼ်ပဢူဝ်းမူတ်းၶႃႈဢေႃႈ။ ဢေႃႈ ၶႃႈထၢမ်တႆးတွင်ႇၵျီး ဢၼ်ၼႃႈသၢၵ်ႈဢႃႇယုယႂ်ႇ ပဵၼ်ၸႃႇတိဢိူဝ်ႈၼၼ်ႉၼႃႇ။ ပေႃႈထဝ်ႈတွင်ႇၵျီးၼႆႉ ပဵၼ်ၽႂ်မႃးတႄႇ ပဵၼ်တႆးၶႃႈဢေႃႈ။ ဢေႃႈ ပဵၼ်တႆးတႄႇဢႃႈ။ ပဢူဝ်းမႃးမိူဝ်ႈလႂ်ၵၼ်လႃႇ။ ပဢူဝ်းၼႆႉ ပႆႇမႃးႁိုင်ၶႃႈ မိူင်းတႆးၼႆႉ။ ၸဝ်ႈၽႃႉဝၼ်းယဵၼ်ၼွင်ဝၼ်း ၶပ်ႉဝႆႉၶႃႈဢေႃႈ။ ၶဝ်ပၢႆႈလုၵ်ႉလင်သထုင်ႇမၼ်းမႃး။ ပေႃးၼႆ ပဢူဝ်းၼႆႉ မိူဝ်ႈလဵဝ်ၼႆႉ သမ်ႉၶိုၼ်ႈယႂ်ႇ။ သူၸဝ်ႈဝႃႈ ပဢူဝ်းၼႆႉ ၶိုၼ်ႈယႂ်ႇတီႈလႂ် ပဵၼ်ပဢူဝ်းၸိူင်ႉၼၼ်ၼႃႇ။ ၵွပ်ႈသင်လႄႈ ၶဝ်ၶိုၼ်ႈယႂ်ႇ ၸွင်ႇႁူႉႁိုဝ် ဢႃႇပႃႇ။ ၵွပ်ႈပိူဝ်ႈ ၼိုင်ႈ ၶဝ်ႁၵ်ႉၸိူဝ်ႉၶိူဝ်းၶဝ်၊ သွင် ၶဝ်ပူၵ်းပွင်လိၵ်ႈလၢႆးၶဝ်၊ သၢမ် ၶဝ်ၽွမ်ႉႁူမ်ႈၵၼ်။ ပေႃးၸိူင်ႉၼႆ တႆးတွင်ႇၵျီးႁဝ်းၵႂႃႇလႆႈမူတ်းဢႃႈ။ ယင်းႁဝ်း ႁဝ်းပဵၼ်ၵူၼ်းတႄႇမၼ်း ႁဝ်းပဵၼ်ၵူၼ်းၼမ်သေၶဝ် ၵမ်းၵၢႆႇၼႆႉ ၵူၼ်းၵႄႇသေၶဝ်ၼႆႉ မၼ်းပဵၼ်ၸိူင်ႉႁိုဝ်လႃႇ။ ၼိုင်ႈ ဢမ်ႇၽွမ်ႉၵၼ်ၼႃႇ။ သွင် ၵေႃႈလိၵ်ႈလၢႆးမီးၵေႃႈ ၸိုဝ်ႈမၼ်းၼႃႇ ပူႇပႃႇလႆႈဢဝ်တူၵ်းသူးဝႆႉၼႃႇ ဢဝ်ဝၢင်းၶဝ်ၼႃႇ မၼ်းဢမ်ႇၽွမ်ႉၵၼ်လူး ဢဝ်ဝႃႈၼႃႇ။ ယဝ်ႉၵေႃႈ မီးၵူၼ်းဢွၼ်ႁူဝ်ၼႃႇ ဢဝ်တူဝ်လွတ်ႈႁင်းၽႂ်ႁင်းမၼ်းၼႃႇ။ ပေႃးဝႃႈ ၸႃႉႁင်းၽႂ်ႁင်းမၼ်းၼႃႇ ၸႃႉၼႂ်းၶိူဝ်းႁင်းၽႂ်ႁင်းမၼ်းၼႃႇ မၼ်းၸႃႉတၢင်းၼွၵ်ႈမၼ်းၼႃႇ ဢဝ်ဝၢင်းၶဝ်ၼႃႇ။ ၼႆႉ ႁဝ်းဢမ်ႇလီၼႄပိူၼ်ႈ ၵွပ်ႈပိူဝ်ႈ ပိူၼ်ႈၼႆႉ ပိူၼ်ႈၽွမ်ႉႁူမ်ႈၵၼ် လွၼ်ႉပဢူဝ်းယဵၼ်းၼႆႉ မီးၼေႃႈ။ မေႃၵႂၢမ်းမၢၼ်ႈၵူႈၵေႃႉ ၵူၺ်းၶဝ်ဢမ်ႇလိုမ်းၵႂၢမ်းပဢူဝ်းၶဝ်ၼေႃႈ။ လွၼ်ႉတႆးၼႆႉ မေႃၵႂၢမ်းမၢၼ်ႈၵူႈၵေႃႉ ၵူၺ်းၵႃႈ မေႃၵႂၢမ်းတႆးမီးၼမ်ၼႃႇၼေႃႈ။ ပဵၼ်ၼႆ ၼၼ်ႉမၼ်းယဵၼ်းၸိူင်ႉၼႆႁႃႉလႄႈ။ ပေႃးယဵၼ်းၸိူင်ႉၼႆ ႁဝ်းလႆႈၵႂႃႇၼႄပိူၼ်ႈၼႆ မၼ်းၵေႃႈဢမ်ႇလႆႈဢႃႈ ဝႃႈမဵဝ်းၼႆႉ။ ၵွပ်ႈဝႃႈ ႁဝ်းဢမ်ႇမီးၽႅၼ်ၵၢၼ် ႁဝ်းဢမ်ႇႁၢင်ႈႁႅၼ်း ႁဝ်းဢမ်ႇဢွၼ်ႁူဝ် ႁဝ်းဢမ်ႇၶၢမ်ႇယၢပ်ႇဢႃႈ ပေႃးဝႃႈသေတႄႉၼႆႉ ႁဝ်းသမ်ႉၶီႈၵူဝ် ၼႃႇ။ မိူၼ်ႁဝ်းၵႂႃႇၵမ်းၼႆႉ ၵမ်ႈၽွင်ႈၵူဝ်ယွၼ်ႉႁဝ်းၼႃႇ ဝႃႈဢမ်ႇၵူဝ်။ မေႃလူင်းလၢႆးမိုဝ်း NCA ယဝ်ႉၵွၼ်ႇၶႃႈၼႆႉၼေႃႈ။ ၶႃႈ ပေႃးလႆႈၵႂႃႇလွင်ႈပဢူဝ်းၼႆႉၵေႃႈ ၶႂ်ႈယွၼ်းသိုပ်ႇတေႃႇမႃး ၶၢဝ်းတၢင်းမိူင်းတႆးၵမ်းလဵဝ်ၶႃႈၼေႃႈ။ ဢၼ်လႆႈႁၼ်ႁူဝ်ပဝ်ႈလူင်ၵႂႃႇထိုင်တီႈပႃး ၼႂ်းပိုၼ်ႉတီႈပဢူဝ်းၸိူဝ်းၼႆႉပႃးၶႃႈ။ ဢၼ်ၼႆႉ လွင်ႈတႃႇတေႁူမ်ႈသၢင်ႈၵၼ်တင်းပဢူဝ်းၶႃႈလူး ဢၼ်မီးၸိူင်ႉႁိုဝ်ၽွင်ႈၶႃႈလႃႇ မိူၼ်ၸိူင်ႉၼႃႈၵၢၼ်ဢၼ်ဝႃႈၼႆႉ ဢၼ်ဢိတ်းၼႆႉ တေႃႇပေႃးဢၼ်ယႂ်ႇဢၼ်လူင် ပႃးၸဵမ်ပႃႇတီႇၼႆႉ ၵၢၼ်သိုၵ်းၼႆႉ လွင်ႈၵၢၼ်ႁုၼ်ႈမုၼ်းမႂ်ႇသုင်ၼႆႉ ၸိူဝ်းၼႆႉ မီးသင်ၽွင်ႈၶႃႈ။ ပဢူဝ်းၼႆႉ တႆးတင်းပဢူဝ်းၼႆႉ လူဝ်ႇမႃးယႃၸႂ်ၵွၼ်ႇၼႃႇ။ ၵွပ်ႈပိူဝ်ႈ ၵွပ်ႈပူၼ်ႉမႃး တႆးတင်းပဢူဝ်းၼႆႉ ယၢမ်ႈတိုၵ်းၵၼ်မႃး။ မိူဝ်ႈလဵဝ်ၼႆႉ ဢၼ်ႁဝ်းႁဵတ်းမိူဝ်ႈလဵဝ်ၼႆႉ ႁဝ်းယႃၸႂ်ၵွၼ်ႇ။ ယႃၸႂ်မႃးၼႆႉ ႁဵတ်းႁႂ်ႈယုမ်ႇယမ်ၵၼ်ၵွၼ်ႇ။ ဢၼ်ႁဝ်းၵႂႃႇႁူပ်ႉဢွင်ႇၶမ်းထီႇ ႁူပ်ႉၽွၼ်းႁူဝ်ၶဝ်ဢႃႈ ၸိူင်ႉၼႆ ၸိူင်ႉၼႆ ႁဝ်းႁဵတ်းႁႂ်ႈယုမ်ႇယမ်ၵၼ်။ ၵၢၼ်သင်ၵေႃႈလီ ပေႃးဝႃႈဢမ်ႇပႆႇယုမ်ႇယမ်ၵၼ်ၼၼ်ႉၼႆႉ မၼ်းတေႁူမ်ႈႁဵတ်းၵၢၼ်ၵၼ်မၼ်းဢမ်ႇလႆႈ။ ၵၢၼ်ယုမ်ႇယမ်ၵၼ်ဢၼ်ဝႃႈၼႆႉသမ်ႉ ႁဵတ်းႁႂ်ႈပိူၼ်ႈယုမ်ႇယမ်ႁဝ်းၵေႃႈဢမ်ႇလႆႈ။ ႁဝ်းၵေႃႈလူဝ်ႇယုမ်ႇယမ်ပိူၼ်ႈၽွင်ႈ၊ ပိူၼ်ႈၵေႃႈလူဝ်ႇယုမ်ႇယမ်ႁဝ်းၽွင်ႈ၊ ႁဝ်းၵေႃႈလူဝ်ႇဢႃးၵူဝ်းပိူၼ်ႈၽွင်ႈ၊ ပိူၼ်ႈၵေႃႈလူဝ်ႇဢႃးၵူဝ်းႁဝ်းၽွင်ႈ။ ပိူၼ်ႈမႃးတူၺ်း ပီႈၼွင်ႉပဢူဝ်းၼႆႉ ၶဝ်ၵေႃႈပဵၼ်ၵူၼ်းပုတ်ႉထၽႃႇသႃႇၼႃႇ၊ ၶဝ်ၵေႃႈမီးလွင်ႈယဵၼ်ငႄႈၶဝ်၊ ၶဝ်ၵေႃႈမေႃႁၵ်ႉၸိူဝ်ႉၶိူဝ်းၶွင်ၶဝ်။ ၵွပ်ႈၼႆလႄႈ ႁဝ်းလူဝ်ႇသၢင်ႈလွင်ႈယုမ်ႇယမ်ၵၼ်။ ဢၼ်ႁဝ်းၵႂႃႇၼႆႉ ႁဝ်းသၢင်ႈလွင်ႈယုမ်ႇယမ်ၵၼ်။ တေႃႇပႆၵႂႃႇၼႆႉၼႆႉ ၵၢၼ်ဢၼ်ႁဝ်းလူဝ်ႇႁူမ်ႈသၢင်ႈၵၼ်ၵႂႃႇၼႆႉ ၼမ်ၼႃႇ။ ၶဝ်ၵေႃႈလၢတ်ႈၼေႃႈ ဢၼ်ဝႃႈပဢူဝ်းယွၼ်းပီႇၼႄႇၼၼ်ႉၼႆႉ ၸုမ်း PNO ၶဝ်ၼႆႉ ၶဝ်ဝႃႈ ႁဝ်းၶႃႈၼႆႉ ဢမ်ႇယွၼ်း။ ဢေႃႈ ဢၼ်ယွၼ်းၼႆႉ ဢၼ်လၢတ်ႈၼႆႉ မၼ်းပဵၼ်ၸုမ်း PNLO ၸုမ်းၶုၼ်ဢူဝ်းၵႃႇၶဝ် မိၼ်းထုၼ်းၶဝ်။ ဝႃႈတႄႉ PNO ၶဝ်ၵေႃႈ ဢမ်ႇႁၼ်လီၸွမ်းၼႃႇ။ ၼၼ်ႉ ၵူၺ်းၵႂၢမ်းၶဝ်လၢတ်ႈၵွၼ်ႇၼႃႇ ၶဝ်ဢမ်ႇႁၼ်လီၸွမ်း။ ၸိုင်ႁဝ်းဢမ်ႇပေႉတူဝ်ဝႃႈ ႁဝ်းတေယွၼ်းပီႇၼႄႇ ၼႆ ၶဝ်ၵေႃႈလၢတ်ႈၼႄ။ ၼၼ်ႉၵေႃႈ ႁဝ်းဝႃႈၶဝ် ဢၼ်သူယွၼ်းၼႆႉ သူဢမ်ႇၽိတ်းလူး။ ၵွပ်ႈပိူဝ်ႈဝႃႈ မၼ်းပဵၼ်သုၼ်ႇသူလူဝ်ႇယွၼ်းယူႇယဝ်ႉ။ ယဝ်ႉ မိူၼ်ၼင်ႇ ၶုၼ်မိၼ်းထုၼ်းၶဝ် ယင်းလၢတ်ႈဢဝ်ၼၼ်ႉၵေႃႈ မၼ်းၵေႃႈဢမ်ႇၽိတ်းလူး တႃႇၶဝ် မၼ်းပဵၼ်သုၼ်ႇၶွင်ၶဝ်ယူႇ။ ၵူၺ်းတေလႆႈၵႃႈႁိုဝ်ၼၼ်ႉၼႆႉ မၼ်းမႃးထႅင်ႈဢေႃႈ ၵၢင်ၸႂ်ၵူၼ်းမိူင်း သမ်ႉမႃးတီႈဢၸူဝ်းယႃႇ ဢၸူဝ်းယႃႇပၼ်ၵေႃႈဢမ်ႇလႆႈ ပေႃးဝႃႈၵၢင်ၸႂ်ၵူၼ်းမိူင်းဢမ်ႇၽွမ်ႉ။ ၵၢင်ၸႂ်ၵူၼ်းမိူင်းၶႂ်ႈလႆႈဢႃႈ ၸုမ်းပဢူဝ်းၶဝ်လႆႈ တႆးၵေႃႈၽွမ်ႉၸွမ်းဢႃႈ ဢၸူဝ်းယႃႇဢမ်ႇပၼ်ၼမ်တီႈၶိုၼ်းလႃႈ။ လူၺ်ႈတိုၵ်းၵၼ်တႄႉၼႃႇ။ ဢဝ်ဝၢင်းၶဝ် ၼႆႉၵေႃႈ လႆႈႁူႉၵၢင်ၸႂ်ၶဝ်။ ၶႃႈ ၼႃႇ။ ၵၢၼ်တႃႇတေၵေႃႇသၢင်ႈလွင်ႈယုမ်ႇယမ်ၼႆႉၶႃႈလူး ဢၼ်ပေႃးတေလၢတ်ႈဝႃႈ ဢၼ်ၼႄၼမ်ႉၼႄတူဝ်မၼ်း ဢၼ်တေၸၢင်ႈႁူမ်ႈၵၼ်သၢင်ႈ သမ်ႉတေမီးယၢင်ႇၽွင်ႈၶႃႈလႃႇ။ မၼ်းမီးယူႇသၢမ်မဵဝ်း။ ဢေႃႈ ထီႉၼိုင်ႈၼႆႉ လွင်ႈၵႃႉၶၢႆပၢႆးမၢၵ်ႈမီး။ ၵၢၼ်ၵႃႉၶၢႆပၢႆးမၢၵ်ႈမီးၼႆႉ ၽွၼ်းပရယူတ်ႇ တင်းသွင်ၽၢႆႇ လႆႈၼင်ႇၵၼ်။ ထီႉသွင်မႃးၼႆႉ မၼ်းလူဝ်ႇႁဵတ်းႁႂ်ႈၸမ်ၸႂ် ၵဵဝ်ႇၵပ်းလွင်ႈလိၵ်ႈလၢႆး။ ႁဝ်းၵေႃႈလႆႈဢုပ်ႇဝႆႉဢၼ်ၼႆႉ တႆးၵေႃႈႁႂ်ႈမေႃလိၵ်ႈပဢူဝ်း၊ ပဢူဝ်းၵေႃႈႁႂ်ႈမေႃလိၵ်ႈတႆး။ ၵၢၼ်သိုဝ်ႇသၢၼ်ၵၼ်ၼႆႉ ယႃႇဢဝ်ၵႂၢမ်း ယႃႇဢဝ်လိၵ်ႈမၢၼ်ႈပဵၼ်ၵၢင်။ ႁႂ်ႈမေႃၼင်ႇၵၼ်ၼႆႉ ၶဝ်ၵေႃႈၽွမ်ႉၼႃႇ။ ၼၼ်ႉ ထၢမ်မႃးၼႃႇ လွင်ႈၽဵင်ႇငႄႈၽဵင်ႇထုင်း။ ၽဵင်ႇငႄႈၽဵင်ႇထုင်းၼႆႉ ၶဝ်လူဝ်ႇမေႃပၼ်ႁႅင်းၵၼ်။ ပွႆးပဢူဝ်း တႆးလူဝ်ႇပၼ်ႁႅင်း၊ ပွႆးတႆး ပဢူဝ်းလူဝ်ႇမႃးပၼ်ႁႅင်း။ ဢၼ်ၼၼ်ႉ မၼ်းႁဵတ်းႁႂ်ႈလွင်ႈယုမ်ႇယမ်ၵၼ် ၵိူတ်ႇၶိုၼ်ႈမႃး။ ၶႃႈ ၶႃႈ ၶႃႈ။ မိူၼ်ၸိူင်ႉၼင်ႇ ဢၼ်ၸွင်ႇလႆႈငိၼ်းၵေႃႈ ဢမ်ႇႁူႉၶႃႈ ပၼ်ႁႃ မိူၼ်ၸိူင်ႉႁိမ်းႁွမ်းၵၢတ်ႇၵူႇၸိူဝ်းၼႆႉ လႆႈႁူႉဝႃႈ ပီႈၼွင်ႉပဢူဝ်းၶဝ်တဵၵ်း ႁႂ်ႈတႆးသႂ်ႇၶူဝ်းပဢူဝ်း လၢတ်ႈၵႂၢမ်းပဢူဝ်းဝႃႈ ၸိူဝ်းၼႆႉၶႃႈလူး ၸွင်ႇလႆႈငိၼ်းၶႃႈၼႆ ၼႆႉမၼ်းပဵၼ်ႁိုဝ်တႄႉတႄႉၶႃႈလႃႇ ဢၼ်လႂ်ၵေႃႈႁူပ်ႉမႃး။ ယိၼ်းၵေႃႈလႆႈယိၼ်းဢွၵ်ႇဝႆႉ ၸိူဝ်းၼၼ်ႉၼႃႇ။ ဢေႃႈ ၵူၺ်းဝႃႈ မိူဝ်ႈၼၼ်ႉမၼ်းပဵၼ်ထႅင်ႈမဵဝ်းၵၼ်ၼႃႇ။ ဢေႃႈ ဝၢႆးဝၼ်းမိူဝ်ႈၼႆႉလႄႈ ႁဝ်းထၢင်ႇလႄႈ ပၢႆးဝူၼ်ႉၶဝ်ၵေႃႈ မၼ်းပိၼ်ႇဢွၵ်ႇၵၼ်ၼႃႇ။ ဝၢႆးႁဝ်းၵႂႃႇႁူပ်ႉမႃးၼႆႉ မိူၼ်ႁဝ်းႁူပ်ႉပီႈၼွင်ႉဢသၢၵ်ႈ မိူၼ်ဝႃႈၼႃႇ။ ဝၢႆးႁဝ်းၵႂႃႇႁူပ်ႉ ၶုၼ်မူၼ်းၶမ်းထီႇမႃးၼႆႉ လွင်ႈဢုပ်ႉပိူင်ႇၶဝ်ၵေႃႈ လႅၵ်ႈလၢႆႈမႃး၊ လွင်ႈၸမ်ၸႂ်ၵၼ်ၵေႃႈ ၵိူတ်ႇၶိုၼ်ႈမႃး။ မၼ်းတေပဵၼ်လႆႈယူႇ မၼ်းပူၼ်ႉမႃးၼႆႉၼႃႇ။ ၵွပ်ႈပိူဝ်ႈသင်ၼႆ ၸႃႇႁၵ်ႉၶိူဝ်းၼႆႉၼႃႇ။ ပေႃးဝႃႈတႆးယူႇၼႂ်းၵႄႈၼၼ်ႉ တႆးၵေႃႈသမ်ႉမီးဢႃႇၼႃႇ တႆးၵေႃႈသမ်ႉ ပေႃးဢွၵ်ႇၼႃႈဢွၵ်ႇတႃလင်လႆႈႁေၼႆၵေႃႈ ပဢူဝ်းၵေႃႈ တူဝ်လႂ်ၼိုင်ႈၶူဝ်းပဢူဝ်း တူဝ်သွၼ်လိၵ်ႈပဢူဝ်း ဢၼ်ၼၼ်ႉ ၼၼ်ႉ လႆႈယိၼ်းၼေႃႈ မၼ်းပဵၼ်လႆႈယူႇဝႆႉ။ ဝႆႉတေႃႇပႆၵႂႃႇၼၼ်ႉၼႆႉ ၶဝ်ယုမ်ႇယမ်ဝႃႈ မၼ်းတေလႆႈမႄးၵႂႃႇ။ ပေႃးသိုပ်ႇႁဵတ်းၸိူင်ႉၼၼ်ၼႆႉ ၶဝ်ၵေႃႈယုၵ်ႉၼႄတူဝ်ယၢင်ႇၶဝ်ၼႃႇ မိူၼ်ၼင်ႇပလွင်ဢၼ်ပဵၼ်ၵႂႃႇၼႆႉ။ ဢေႃႈ ၵၢၼ်ယုမ်ႇယမ်ၵၼ်ၼႆႉ လမ်ႇလွင်ႈ ႁဝ်းဝႃႈၶဝ် တီႈတႄႉၼႆႉ ပလွင်ဢၼ်ပဵၼ်ပၢင်တိုၵ်းၵၼ်ၼၼ်ႉၼႆႉ ယွၼ်ႉပိူဝ်ႈပၼ်ႁႃလဵၵ်ႉလဵၵ်ႉဝႆႉ မၼ်းယဵၼ်းပဵၼ်ယႂ်ႇယႂ်ႇ ဝၼ်းမိူဝ်ႈၼႆႉ တေၵႄႈၶႆလႆႈႁိုဝ် ယင်းမႆႈၸႂ်ဝႆႉယူႇ။ ၵွပ်ႈၼႆလႄႈ ၼႆႉႁႂ်ႈႁဝ်းပဵၼ်တွၼ်ႈသွၼ် ႁဝ်းလူဝ်ႇသၢင်ႈလွင်ႈယုမ်ႇယမ်တေႃႇၵၼ်ၼမ်ၼမ်။ မီးပၼ်ႁႃသင်ၵေႃႈယဝ်ႉ မၼ်းလူဝ်ႇဢုပ်ႇၵၼ်ၵွၼ်ႇ။ ပေႃးမီးပၼ်ႁႃသင် ဢမ်ႇဢုပ်ႇၵၼ်ၼႆ ပေႃးၼႆ ႁဝ်းဢမ်ႇၸႂ်ယႂ်ႇၵွင်ႈႁေလႄႈ မၢင်ၵၼ်ဝႆႉၼႆၼႆႉ ၵူၼ်းမိူင်းႁဝ်းတုၵ်ႉၶ။ ၵမ်းၼႆႉ လွင်ႈယုမ်ႇယမ်ၶိုၼ်းတႅၵ်ႇမႃး။ ၸႂ်ႈၶႃႈ ၸႂ်ႈၶႃႈ။ ႁဝ်းဝႃႈၶႃႈ။ ဢေႃႈ။